ၸင်ႇပႂ်ႉၵႂၢမ်းၵၼ် ၵူႈၵေႃႉၵူႈၵူၼ်းၶႃႈ။ ၸေႇတၼႃႇႁင်းပေႃးမႂ်ႇသိူင်ႇႁိူင်း သေလႄႈ ဢွၼ်ၽွမ်ႉၵၼ် တၢင်ႇတီႈၵႂႃႇၼေႃႈ ၸီႉၸူးယိုဝ်းမိူဝ်း ပွင်ႇလိုမ်းၸိုင်သိၵျႃး။ ၸင်ႇဝႃႈပဵၼ်ၼႆၶႃႈယဝ်ႉ ၶၢဝ်းၶိုင်ႈၶၢဝ်းၶိင်ႇလိူၼ်သီႇဝႃႈ ၵူႈတီႈၵူႈတိူင်း ၵူႈမိူင်းၵူႈဢိူင်ႇ ၽႂ်ၵေႃႈယင်းၵႅၼ်ႇသႅၼ် ၽွမ်ႉၵၼ်ၵူႈဝၼ်းၵႃႈ သေထပ်းတၢင်းလူႉသူ သူယွၼ်းထိုင်ၼႆၼႃႇ။ သင်ဝႃႈၵမ်းၼႆႉ လိူၼ်ႁႃႈ ထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈၼေႃႈ ၵဝ်ၶႃႈ ၵျၢမ်ႇၵႅဝ်ႈလိၼ်ၶွၼ်ႈဢိုၼ်ႇယဝ်ႉ တေလၢတ်ႈၼႄလွင်ႈၶိူဝ်းၽဵင်ႇထုင်ႉ ယႃႇပေလိုမ်း။ သင်ဝႃႈ ပေႃးထိုင်လိူၼ်ႁႃႈမႃးၵေႃႈ ၸဵမ်လဵၵ်ႉတေႃႇယႂ်ႇ မႂ်ႇတေႃႇထဝ်ႈ ၸဝ်ႈဢိၵ်ႇၶႃႈ ၼၢႆးဢိၵ်ႇပႃႈ တင်းသဵင်ႈဝႃႈ ယင်းၵႅၼ်ႇတွင်း ၵူႈၵေႃႉၵူႈၵူၼ်း ၼႃႇမၼ်းၼၵ်းၵိုမ်း တူၺ်းလူထိုင်ဝတ်ႉမႃး ၶိင်ႇပွႆးသွၼ်းၼမ်ႉ ယၢမ်းၵၼ်ယဝ်ႉၼႃႇ။ သင်ဝႃႈမႅၼ်ႈၵေႃႈ မႅၼ်ႈမိူဝ်ႈၶၢဝ်းၶိင်ႇယႃႇသီႇဝႃႈ ၽႂ်တေလၢင်ႉၸွမ်းဝႆႉ ၵုင်ႇတႃႇပႃႇၵေႃႈ လီမုင်ႈသုတ်းသၼ်ႇ ဢၼ်ၼႆႉဝႆႉႁႂ်ႈမၼ်းၼႃႇ တူဝ်မူတ်းတူဝ်မႅင်း။ ၸင်ႇဝႃႈ ဝႆႉႁႂ်ႈသၢဝ်မၢဝ်ႇၶဝ်ႈၼုမ်ႇ ပဵၼ်ဢုမ်ႇ ပဵၼ်ဢုမ်ႇၽွမ်ႉၵၼ် ၵူႈၵေႃႉၵူႈၵူၼ်း ၸႃႉပီႈလဵၵ်ႉၵိုတ်းၸဝ်ႈယွမ်းၵျၢင်ႉ ၽွမ်ႉၶိူင်ႈတၢင်းလူႇသူ သူယွၼ်းၶိုၼ်ႈမိူဝ်းၵၼ် တေႃႇၸႃႉၵူၼ်းထဝ်ႈၵူၼ်းၵႄႇ ယွၼ်းၵဵဝ်ႇလွင်ႈတၢင်းလီၼႆၼေႃႈ။ သင်ဝႃႈ ပေႃးထိုင်မႃးလိူၼ်ႁူၵ်း ၵႂၢမ်းငၢႆႈငၢႆႈၼင်ႇၵဝ်ႇ ၼေႃႈ သူၸဝ်ႈၶႃႈ ႁဵတ်းယူႇပၢၼ်ၵူႈပီပီၶႃႈၼေႃႈ။ ဢၼ်ၼႆႉသေၵေႃႈ မၼ်းၵႅၼ်ႇၵွႆထူး သင်ဝႃႈၼႆၵေႃႈ တူၺ်းလူႁဵတ်းဢွၼ်ၵၼ် ႁဵတ်းပဵၼ်ပွႆး ယႂ်ႇၶိုၵ်ႉၶိုင်ပၢင်ၼၢင်း မၼ်းၵႅၼ်ႇသႅၼ်ပႄႉလီထူး ၼႆၵေႃႈ ႁဵတ်းပဵၼ်ပွႆး ဢမ်ႇငၢႆႈငၢႆႈၼင်ႇၵဝ်ႇ တုတ်ႉၼူၽႆးၸႃႉၵႂႃႇ ၵူႈလွင်ႈလွင်ႈသေလႄႈဝႃႈ ယင်းၵႅၼ်ႇသႅၼ်ပႄႉလီ ယွင်ႈၶီႈၵူၼ်းၼႆႉၵူၼ်း ၵူႈၵေႃႉၵူႈမိူင်းၵူႈဢိူင်ႇဢိူင်ႇသေ ၽွမ်ႉၵၼ်သၢင်ႈႁႅၼ်းပွင်ၼႆၼေႃႈ။ ၸင်ႇဝႃႈ ပေႃးထိုင်လိူၼ်ႁူၵ်း ၸဝ်ႈပဵၼ်ၸဝ်ႈသူ ၶဝ်ႈမႃးထွင်ႇတီႈၶႃႈယဝ်ႉ တူၺ်းလူဢွၼ် ထုပ်ႉၵွင်ထုပ်ႉမွင်း ၸုတ်ႇၼူၽႆး ၸင်ႇဝႃႈၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၶဝ်ႈပဵၼ်ထမ်ႇမတႃႇ ပိူင်ၽဵင်ႇထုင်ႉတႆး ႁဝ်းၽွမ်ႉၵၼ် ၵျၢပ်ႈၵူဝ်ၵျူဝ်းၵူႈဢိူင်ႇ ၽယႃးသဝ်းလပ်းသဝ်းလၢႆၼႆၼေႃႈ။ သင်ဝႃႈ လိူၼ်ႁူၵ်း လိူၼ်ႁူၵ်းၼႆႉ ငၢႆႈငၢႆႈၼင်ႇၵဝ်ႇ ၺႃႇတိပီႈၼွင်ႉ တင်းသဵင်ႈ လီလႆႈမႃးၵွင်ႉမႃးၵၢႆႇမိူင်း တီႈႁဝ်းသၢင်ႈသဝ်း ၶူဝ်ထၢင်ႇဢွင်ႇ ၼႆၵေႃႈ သင်ႇၶႃႇၽြႃး ထႅမ်ယၢတ်ႈၶဝ်ၸဝ်ႈ ဢွၼ်ၵၼ်ႁဵတ်းပဵၼ်ပွႆး ပရိယတ်ႉတိ သတ်ႉထမ်ႇမ ပရၵႅၼ်ႇၸဝ်ႈ တူၺ်းလူ သႃႇသၼႃႇၸဝ်ႈပဵၼ်ၸဝ်ႈၼႆၵေႃႈ ႁိူင်းပိူင်းသႂ်ၼႃႇမတၢၼ်ႇ ဢၼ်ၼႆႉဢဝ်ၵႅၼ်ႇၸႂ်ပေႉတႄႉမွင်း တူၺ်းလူၶဝ်ၸဝ်ႈၶပ်ႉဢၢၼ်ႇ ပိူင်လိၵ်ႈလၢႆးႁႂ်ႈၸဵဝ်းမေႃႈၼႆၼႃႇ။ သင်ဝႃႈၼႆ ၵႂၢမ်းငၢႆႈငၢႆႈၼင်ႇၵဝ်ႇ ၺႃႇတိပီႈၼွင်ႉ တင်းသဵင်ႈတင်းၵေႃႈ ၶၢဝ်းမိူဝ်ႈၶိင်ႇလိူၼ်ႁူၵ်း သင်ဝႃႈ ပေႃးထိုင်ၶၢဝ်းၶိင်ႇလိူၼ်ၸဵတ်းမႃး ၵႂၢမ်းငၢႆႈငၢႆႈၼင်ႇၵဝ်ႇ ၸၼ်ႉပီႈၼွင်ႉ ၸဝ်ႈႁႆႈၸဝ်ႈၼႃးၵေႃႈ မွင်းမၢင်ႇၽူၼ် ႁႂ်ႈၸဵဝ်းတူၵ်း ၶွင်ပိူဝ်ႈဢၼႃႇၵၢၼ်ၼႃႈငၢၼ်း ၸဝ်ႈမီးဢုတႃႇသေ ၽႂ်ၵေႃႈမွင်းၽႃႈ ၸိုင်ႁႂ်ႈၸဵဝ်းလီၼႆၼေႃႈ။ သင်ဝႃႈ ဝႃႈ ၼႂ်းတီႈၶဝ်ၶိင်ႇၵိင်ႇၶႃႈ ၼႃႈၸႂ်ပေႃးပၢႆးၼၼ်ႉၵေႃႈ ယဝ်ႉတေလႆႈၸပ်းၶီႈၼႃႈ ၶွင်ပီႈၼွင်ႉဢမျႃး ၽွမ်ႉၵၼ်ထပ်းႁဵတ်း ပွႆႇၵၢၼ်ငၢၼ်း။ ၸင်ႇဝႃႈ ၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇတီႈၶႃႈ၊ ၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇတီႈၶႃႈ။ ဢူဝ်း ၵျၢမ်ႇတီႈၶႂ်ႈပဵၼ်ၶၼ် ပဵၼ်ၶၼ် သမ်ႉပႂ်ႉထွမ်ႇၵွၼ်ႇ ပႄႇတူၵ်းႁူင်တူၵ်းႁၢႆၼႆၼေႃႈ။ သင်ဝႃႈ ပေႃးထိုင်လိူၼ်ပႅတ်ႇမႃး ဝႃႈၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ ၵူၼ်းႁဵတ်းၼႃးတႄႉ လူဝ်ႇလႆႈယိပ်းငွၼ်း ယိပ်းထႆၶႃႈယဝ်ႉဝႃႈ။ ဢၼ်ၼႆႉသေၵေႃႈ တူၺ်းလူး တူၺ်းလူး ၶွင်တူင်ႈႁႆႈတူင်ႈၼႃးပိူၼ်ႈ ပေႃးမၢပ်ႇမိူဝ်းမိူင်း။ ၸင်ႇဝႃႈၼႆၵေႃႈ ပုတ်ႉထၽႃႇသႃႇ သႃႇသၼႃႇ ႁဝ်းၵူႈၸဝ်ႈ လုၵ်ႈတႆးၼႆႉ ယင်းပွင်ထိူင်း ဢွၼ်ၽွမ်ႉၵၼ် ထပ်းတၢၼ်း သၢင်ႈၵၢၼ်ၼင်ႇပေႃးလိူင်ႇယဝ်ႉၼႃႇ။ ၸင်ႇဝႃႈ ပေႃးထိုင်လိူၼ်ပႅတ်ႇမႃးၵေႃႈ ပိူဝ်ႈဝႃႈ ၶဝ်ဝႃႈ ၼင်ႇႁိုဝ်သင်ႇၶႃႇၶဝ်ၸဝ်ႈ ပေႃးလႆႈၵျၢင်ႉၵမ်သေ သိၼ်သီႇလ မျၢတ်ႈမၼ်းဝႃႈ ယႃႇႁူင်ႈတူၵ်းလူမ်ႈၼေႃႈၸဝ်ႈ။ ဢၼ်ၼႆႉသေၵေႃႈ ဢွၼ်ၽွမ်ႉၵၼ် ထပ်းၵၼ် ၵူႈၶုၼ်ၵူႈၼၢင်း ယႃႇလူင်လိုမ်း။ ၸင်ႇဝႃႈ ထုင်းၸၢမ်ႇ ပုတ်ႉထၽႃႇသႃႇ ႁဝ်းၸိူဝ်းယဵၼ်ငႄႈၼေႃႈ ၵူႈၵေႃႉၵူႈၵူၼ်း ၼႂ်းတွင်ႉထွမ်ႇၵၼ်သဵင်ႈ လုင်းၽွင်း တေႃႈလဵဝ်ၼႆႉ ႁဝ်းၵျၢမ်ႇတေၶႂ်ႈၽွႆႈပၼ်ၼႆၼႃႇ။ ၸင်ႇဝႃႈ ပေႃးထိုင်လိူၼ်ၵဝ်ႈ ၶဝ်ဝႃႈ ၼႆႉၵေႃႈ ၽွမ်ႉၵၼ်ၸႃႇၵပႃႇရမီႇ လီထူၼ်ႈသုတ်းသၼ်ႇၶႃႈယဝ်ႉဝႃႈ ၸဵမ်ၵူႈႁိူၼ်းၵူႈယေး မဝ်ႇယၢၼ်တႃ။ ၼႆႉၵေႃႈ တူၺ်းလူ ပူႇသိၼ်ၼၢႆးသိၼ်ၶဝ်ၸဝ်ႈဝႃႈ ၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၸင်ႇႁူႉၸၵ်းလွင်ႈ ၼိၸ်ႉၸ တုၵ်ႉၶ ဢၼတ်ႉတႃႇဝႃႈ သၢမ်ၶႃၼႆႉ ၶမ်ၸဝ်ႈပဵၼ်ၸဝ်ႈၵျၢင်ႉယူႇတႃႇသေႇ ၶွင်ၵူႈယွၼ်ႉပူၼ်ႉယၢၼ် တီႈၼႂ်းယုၵ်ႉၼႂ်းၼမ်ႉသွင်ပႃး ၶဝ်ၸဝ်ႈၼႆႉၵေႃႈ ဢွၼ်ၽွမ်ႉၵၼ် ၵူႈႁိူၼ်းၵူႈယေး မဝ်ႇပၼ်ႁႂ်ႈမၼ်းလုတ်ႈလွႆးယၢၼ်ၼွင်ၼႃႇ။ ႁႃၶဝ်ႈယႃႇဢိုၼ် ႁႃငိုၼ်းယႃႇၶၢၼ်ႉ ႁႃပႃဢမ်ႇလႆႈငူမ်ႁွႆ ဢမ်ႇလႆႈတူဝ်လွႆ ဢဝ်တူဝ်ၼမ်ႉ ႁဝ်းႁူႉၸႂ်ပိူၼ်ႈ ယႃႇပွႆႇငိူၼ်ႈၸႂ်ႁဝ်း ႁဝ်းပဵင်းၶႃ ႁႃပဵင်းၶဝ်ႈ ၸဝ်ႈၵဝ်ႇပဵင်းႁူဝ်မႄႈတိၼ် ႁဝ်းႁဵတ်းႁဝ်းလႆႈ ႁႂ်ႈဢဝ်ၽႂ်ဢမ်ႇပၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႇၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉလႆႈထူပ်း လႆႈထုၵ်ႇလႆႈၺႃး လႆႈၵဵဝ်ႇၸႃႇၸူဝ်ႈၸၵ်း ၸုင်ဢဝ်ၵၼ် လႆႈမႃးသိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၽိတ်ႉၸေးဢယေးယႂ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈ ၽိတ်ႈပၢင်း ၵူႈၸဝ်ႈၵူႈပႃး မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ထွမ်ႇတဵဝ်းငဝ်း တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵိၼ်လဝ်ႈဢမ်ႇမီးသင်ၵပ်း ၼႂ်းၸႂ်ၸပ်း တေႁၼ်ၵႆပိင်ႇ ႁိုဝ်ၼႅတ်ႈပိင်ႇၵႂႃႇႁႃသွၵ်ႈၺႃး ၼႂ်းၵႄႈၶၢင်မီးၶႅပ်းထူဝ်ႇၼဝ်ႈ ၵိၼ်ၶဝ်ႈဢမ်ႇမီးသင်ၵပ်း ၼွၼ်းဢမ်ႇလပ်း ဢမ်ႇမီးသၢဝ်းၵွၼ်ႇ ႁႃပေႃးၸွတ်ႇလႄႈသၢဝ်းမိူဝ်းၶိုၼ်း ဢမ်ႇမီးငိုၼ်းတေတိုၼ်းၸမ်ဢမ်ႇလႆႈ ပေႃးမီးႁီႇၼူဝ်ႇလႄႈတႅင်ႇၼႃႈ တူဝ်ႇယူဝ်ႇတႃႇလႄႈတႅပ်းသၢၼ်း တေႃႇဢမ်ႇပၢၼ်ၵေႃႈၵၢၼ်မႃး မၢၵ်ႇတႃဢွၼ်ႇသၢဝ်မူၼ်းမူၼ်း ပႄႉမေႃသူၼ်းႁႂ်ႈမဝ်းၵွပ်ႈမႂ်း ၵဝ်ၶႃႈဢမ်ႇပဵၼ်လုၵ်ႈသထေး ပေႃးဢဝ်မေးၶိုၼ်ႈၶူၺ်ၸွင်ႇလႆႈ ဢမ်ႇမေႃႁႆႈလူဝ်ႇမေႃထႆၼႃး မေႃႁေႃႈၵႃး ၽူႈၼၢႆးၸွင်ႇထုၵ်ႇၸႂ်။ ၵိၼ်လဝ်ႈဢမ်ႇမီးသင်ၵပ်း ၼႂ်းၸႂ်ၸပ်း တေႁၼ်ၵႆပိင်ႇ ႁိုဝ်ၼႅတ်ႈပိင်ႇၵႂႃႇႁႃသွၵ်ႈၺႃး ၼႂ်းၵႄႈၶၢင်မီးၶႅပ်းထူဝ်ႇၼဝ်ႈ ၵိၼ်ၶဝ်ႈဢမ်ႇမီးသင်ၵပ်း ၼွၼ်းဢမ်ႇလပ်း ဢမ်ႇမီးသၢဝ်းၵွၼ်ႇ ႁႃပေႃးၸွတ်ႇလႄႈသၢဝ်းမိူဝ်းၶိုၼ်း ဢမ်ႇမီးငိုၼ်းတေတိုၼ်းၸမ်ဢမ်ႇလႆႈ ပေႃးမီးႁီႇၼူဝ်ႇလႄႈတႅင်ႇၼႃႈ တူဝ်ႇယူဝ်ႇတႃႇလႄႈတႅပ်းသၢၼ်း တေႃႇဢမ်ႇပၢၼ်ၵေႃႈၵၢၼ်မႃး မၢၵ်ႇတႃဢွၼ်ႇသၢဝ်မူၼ်းမူၼ်း ပႄႉမေႃသူၼ်းႁႂ်ႈမဝ်းၵွပ်ႈမႂ်း ၵဝ်ၶႃႈဢမ်ႇပဵၼ်လုၵ်ႈသထေး ပေႃးဢဝ်မေးၶိုၼ်ႈၶူၺ်ၸွင်ႇလႆႈ ဢမ်ႇမေႃႁႆႈလူဝ်ႇမေႃထႆၼႃး မေႃႁေႃႈၵႃး ၽူႈၼၢႆးၸွင်ႇထုၵ်ႇၸႂ်။ ပေႃးမီးႁီႇၼူဝ်ႇလႄႈတႅင်ႇၼႃႈ တူဝ်ႇယူဝ်ႇတႃႇလႄႈတႅပ်းသၢၼ်း တေႃႇဢမ်ႇပၢၼ်ၵေႃႈၵၢၼ်မႃး မၢၵ်ႇတႃဢွၼ်ႇသၢဝ်မူၼ်းမူၼ်း ပႄႉမေႃသူၼ်းႁႂ်ႈမဝ်းၵွပ်ႈမႂ်း ၵဝ်ၶႃႈ မေႃႁႆႈ လူဝ်ႇမေႃထႆၼႃး မေႃႁေႃႈၵႃး ၽူႈၼၢႆးၸွမ်းထုၵ်ႇၸႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃး ၸဝ်ႈႁဝ်းၶႃႈ တီႈယူႇၼႂ်း လႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၶွင်သုင်သွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ပုင်ႁၢင်ႈၶႅပ်းႁၢင်ႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆႈဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း မျႃးထွၵ်ႇမျွၵ်ႈပၼ် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၸိူဝ်းၸႃႉလႆႈဢွၵ်ႇတႃႈပႆတၢင်းၵေႃႈယဝ်ႉ ၸိူဝ်းၸႃႉပွၵ်ႈႁႃပေႃႈႁႃမႄႈ ပွၵ်ႈႁႃႁိူၼ်းႁႃယေး ပွၵ်ႈႁႃလုၵ်ႈႁႃမေးၵေႃႈယဝ်ႉ ၶႅၼ်းတေႃႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်ၵႂၢင်ႈငၢႆႈ မႃးလူမ်ၵၼ်သေလႄႈ ႁႂ်ႈပီႈၼွင်ႉႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပီႇၸေးၼမ်လိူင် တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဝ်ႈလႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃးလွင်ႈလႂ်ၵေႃႈ ႁဵတ်းတေႃႇၵေႃႇမၢၼ်ႇ သင်တၢၼ်းယၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ် ႁႂ်ႈလႆႈမူၼ်ႈမူၼ်ႈပျေႃႇပျေႃႇ တၢင်းၵျေႃႇၼႂ်းပၢၼ်ၵူၼ်း ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယႃႇ ယူႇၼႂ်းလူၵ်ႈလေႃးၵုတ်ႉတရႃႇ ႁႂ်ႈလီႁႂ်ႈၵျႃႉ ႁႂ်ႈမၢၵ်ႈမီး ႁႂ်ႈတူဝ်ႁႂ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃးထွၵ်ႇမျွၵ်ႈပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ႁႂ်ႈလႆႈၵိၼ်လိူင် လူႇလိူင် ၼုင်ႈလိူင် မၢၵ်ႈမီး ပီႇၸေးငိုၼ်းၶမ်း လုၵ်ႈလၢင်းၼၢင်းမေး လႆႈယူႇၸွမ်းၵၼ် ပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေး ၼၢႆးသထေး တေႃႇလႆႈပႂ်ႉထႃႈ ႁူပ်ႉထူပ်းထိုၵ်ႇၺႃး သၼ်ႇတြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶဝ်ႈၼႃႇလီႇၵွင်မွင်းယၢမ်းမျၢတ်ႈမႃးၵေႃႈ လႆႈထွမ်ႇယိၼ်းၶွင် ၼမ်ႉၵႂၢမ်းဝွၵ်းဝၢၵ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ တီႈပဵၼ်ဢမတ တၢင်းတႅမ်ႈတၢင်းႁွင်ႉ ၶိူဝ်းတႆးႁဝ်းၵေႃႈ ၸၢႆးၽႃႉလင်ၶႃႈ ႁွင်ႉဝွၵ်းဝၢၵ်ႈ 12 လိူၼ် ၶွင်ပီႈၼွင်ႉတႆးႁဝ်းၼေႃႈ ၽိင်ႈထုင်းတၢင်းႁၢင်ႈလီ ၼႂ်းသႃႇသၼႃႇ တၢင်းၵျၢင်ႉလီၵမ်လီ ၸိူဝ်ႉၶိူဝ်းတႆးႁဝ်းၶႃႈ တီႈငဝ်းၶဝ်ႈၼႃႇလီႇၵွင်မွင်းယၢမ်း ၵႂၢမ်းပုၵ်ႈတီႈၼိုင်ႈ လေႃႇမုၼ်တူၼ်ႈၸႂ်ပၼ် ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ဢမ်ႇမိူၼ်လုၵ်ႈၵူၼ်းမီးၶႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ငိုၼ်းၶမ်းပီႇၸေး မၼ်းပဵၼ်ၶွင်ၼွၵ်ႈတူဝ်ႁဝ်းၶႃႈၼေႃႈ ၵူၺ်းၼႃႇဝႃႈ ပၢၼ်ပဵၼ်ၵူၼ်းႁဝ်းၶႃႈၼၼ်ႉ ၶႂ်ႈၶိုၼ်ႈၶႂ်ႈၶိုၼ်ႈပႂ်ႉ ၶႂ်ႈလႆႈၽူဝ် ၶႂ်ႈလႆႈၽူဝ် ၶႂ်ႈလႆႈမေးၼႄႇ ၶႂ်ႈလႆႈၽႂ်မႃးပဵၼ်ၽူဝ် ၶႂ်ႈလႆႈၽႂ်မႃးပဵၼ်မေးၼႄႇ ပၢၼ်ပဵၼ်ၵူၼ်းၼႂ်းၶူင်းၵၢင်ၵမ်ႇၽႃႇလေႃးၵ ၵမ်ႈၼမ်ၼမ် ပီႈၼွင်ႉႁဝ်းၶႃႈ ပိူၼ်ႈၶႂ်ႈလႆႈၵူၼ်းလီ ပီႈၼွင်ႉႁဝ်းၶႃႈ ၶႂ်ႈလႆႈၽူဝ်တီႈလီ ၶႂ်ႈလႆႈမေးတီႈလီၶႃႈ ဢမ်ႇၶႂ်ႈလႆႈၽူဝ်တီႈၵိၼ်သူႇယႃႈ ပီႇလႃႇၼ ပီႇယႃႈၼမ်ႉမဝ်း သီႇလိၵ်ႈမေႃႇယႃႈ ဢမ်ႇၶႂ်ႈလႆႈၽူဝ်ပဵၼ်ၵူၼ်းတေႃႇၵူၼ်းလွင်း ဢမ်ႇၶႂ်ႈလႆႈမေးၵိၼ်သူႇရႃႇ ပီႇယႃႈၼမ်ႉမဝ်း သီႇလိၵ်ႈမေႃႇယႃႈ ဢမ်ႇၶႂ်ႈလႆႈမေးတီႈပဵၼ်ၵူၼ်းတေႃႇၵူၼ်းလွင်း ၵူၼ်းၸရိူဝ်ႇၸႃႇလႃႇ ယူႇပႅတ်ႈလၢႆ ယူႇလၢႆၵိၼ်လူင် ၸႃႉၸိူဝ်းၼႆႉ ပိူၼ်ႈၵေႃႈဢမ်ႇၶႂ်ႈၵျိူၵ်ႈၵၼ် ၽႂ်တေႁဵတ်းဢမ်ႇလႆႈဝႃႈ ၵူၺ်းၼႃႇဝႃႈ တႃႇဝုၼ်ႇပုၼ်ႈၽွၼ်း ၼုမ်ႇႁၢႆၸၢႆးယိင်း ပီႈၼွင်ႉတႆး ၽႂ်လႂ်ငိူင်ႉဝႄႈလႆႈ မၵ်းမၼ်ႈမၼ်ႈၵိုမ်း ယူႇၼႂ်းပိၼ်ႇၸသီႇလႁႃႈပႃး ဢမ်ႇပိတ်းပိူင်ႁိူင်းၵိူင်း မၢႆမီႈဝၢၼ်ႈမိူင်းယဝ်ႉၼႆၵေႃႈ ဢူဝ်ႈ တႃႇတေတေၵႂႃႇၶိုၼ်ႈၶူၺ်ၶိုၼ်ႈပႂ်ႉၽႂ်ၵေႃႈယဝ်ႉ ၽၢႆႇတီႈပိူၼ်ႈ ႁဝ်းလႆႈၵႂႃႇယူႇၸွမ်းပိူၼ်ႈ မႃးယူႇၸွမ်းႁဝ်း မၼ်းပဵၼ်ဢၼ်သႃႇယႃႇသိူဝ်းၸႂ် တင်းသွင်ၽၢႆႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃး ဝၼ်းသုၵ်းတီႈ 12 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 5 မႂ်ႇ ၶိုၼ်ႈ 4 ၶမ်ႈ ၼႂ်းဝၼ်းမိူဝ်ႈၼႆႉ ၼႂ်းဝၼ်းမိူဝ်ႈၼႆႉၵေႃႈ လူဝ်ႇ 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 ဢွၵ်ႇတႃႈပႆတၢင်းၵၼ်တင်းၼမ် ၵဵင်းမႆႇၵေႃႈ ပီႈၼွင်ႉၶႄႇၵေႃႈ မႃးၵၼ်ပဵၼ်တႅဝ်းပဵၼ်တႅဝ်းဝႃႈ ပီႈၼွင်ႉႁဝ်းၶႃႈ ပိူၼ်ႈတေႃႉဢဝ်ငိုၼ်းဢဝ်ၶမ်းမႃးလူး ပီႈၼွင်ႉတႆးႁဝ်း တေလႆႈငိုၼ်းလႆႈၶမ်းပိူၼ်ႈၼႄႇ တေလႆႈႁဵတ်းၼင်ႇႁိုဝ် ဢဝ်ၶူဝ်းၵုၼ်ႇ ဢဝ်တၢင်းမၢၵ်ႈမီးပၢႆးဝူၼ်ႉ တၢင်းႁၢင်ႈလီပၢႆးမွၼ်း ပျႃးၼႄပၼ်ပိူၼ်ႈၼႄႇ ဝူၼ်ႉၶႃႈၼေႃႈ။ တၢင်းၶႅၼ်ႇလူင်ႉလႅၼ်ႇ ပီႈၼွင်ႉတႆး မီးတင်းၼမ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၢင်ပွႆးၵၢၼ်သွၼ်းၼမ်ႉလိူၼ် 5 ၵေႃႈ မႃးႁွတ်ႈမႃးၽႅဝ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၼၼ်ႉ ဢမ်ႇၸႂ်ႈဝၼ်းပႅတ်ႈ ယဝ်ႉၵေႃႈ ဢမ်ႇၸႂ်ႈဝၼ်းထုၼ်းတဵမ်ထူၼ်ႈ ဝၼ်းသွၵ်ႉၵျႃး ဝၼ်းမိူဝ်ႈၼႆႉ ဢမ်ႇလီတႄႉၸႃႉ ယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထၶႃႈ။ ယဝ်ႉၵေႃႈ ယုၵ်ႉ ၼႂ်းဝၼ်းမိူဝ်ႈၼႆႉ ၸိုဝ်ႈဝႃႈ သိတ်ႉထိယုၵ်ႉၶႃႈ။ ယဝ်ႉၵေႃႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇၼႃးၽၢႆႇတၢင်းတူၵ်း။ မိူဝ်ႈၼႆႉ မၼ်းမူၺ်ႉလွင်ႈၼႃးလိၼ် ၼၼ်ႉ ဢမ်ႇလီတေၸႃႉ ဝဵၵ်ႈၸွၼ်ႉယႃႉထူမ်ၼႃးလိၼ်။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉ သိုဝ်ႉမူမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈဢေႃႈ။ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈ မိူဝ်ႈၼႆႉ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မႁႃႇၸရေႃးယၢမ်း ယၢမ်းလိုပ်ႈလမ်း ၶဵၼ်ၽေးၶဵၼ်ၽၢတ်ႇ ဝၢၼ်ႈယၢၼ်မိူင်း လွင်ႈၼႆႉလႆႈယူႇၶႃႈ။ ပေႃးလွင်ႈႁွင်ႉၶႂၼ် မိူဝ်ႈၼႆႉ ႁွင်ႉၶႂၼ် ၶႂၼ်မႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈ မိူဝ်ႈၼႆႉ ဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး ပဵၼ်ဝၼ်းမႁႃႇသရေႃးၵ ႁႆႈၵွင်ႁႆႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး လႄႈ ၸဝ်ႈဝၢၼ်ႈၸဝ်ႈမိူင်း မိူဝ်ႈၼႆႉ လႆႈလီလွင်ႈၼႆႉ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈ သိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼိပ်ႉတိၼ်ၼိပ်ႉမိုဝ်း လႆႈလီၶႃႈ ဝၼ်းမိူဝ်ႈၼႆႉ။ တႃႇဝုၼ်ပုၼ်ႈၽွၼ်း ၸိူဝ်းၸႃႉႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈၵေႃႈယဝ်ႉ လႆႈၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ၶွင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႈမုၼ်းပဝ်ႇၶႃႇထႃႇ သၢင်ႈၸႂ်ပၼ်ယဝ်ႉ လႆႈၵႂႃႇၽိတ်ႈပၢင်း ၽိတ်ႈပၢင်း ၵႂႃႇဝႆႉပၼ် မိူၼ်ၼင်ႇၵႄႈၵၢင်ဝဵင်းၵဵင်းမႆႇ တီႈလႆႈၵႂႃႇပုၵ်ႉၸေႃႇၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး တီႈလဵဝ်ၶႃႈၼႃႈ။ ယဝ်ႉၵေႃႈ တဵၼ်းၵေႃႈ မီးမဵဝ်းလဵဝ်ၵူၺ်းၶႃႈ။ ၶွင်တႄႉတႄႉ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ တဵၼ်းလုၵ်ႈဝၼ်းၼၼ်ႉ လုၵ်ႈဝၼ်းၼၼ်ႉ တဵၼ်းသီၼၼ်ႉသီၼႆႉ ဢမ်ႇၸႂ်ႈၶႃႈ ဢမ်ႇၸႂ်ႈၶွင်ၶၢဝ် ပေႃႈၸေးလေး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မွင်တီႈမွင်တၢင်းၼႆႉၵေႃႈ ၵႂႃႇၺႃးပိူၼ်ႈပႅတ်ႈပိူၼ်ႈလႅၼ်ၼႆလႄႈ ဢမ်ႇၶႂ်ႈႁႂ်ႈပီႈၼွင်ႉတႆး ၺႃးပိူၼ်ႈပႅတ်ႈပိူၼ်ႈလႅၼ်ၼေႃႈ။ ၶွင်တႄႉတႄႉ ပုၵ်ႉၸေႃႇတီႈမႄႈပႃႈဝၼ်းၼႃး တွင်ႈထၢမ်ႁႂ်ႈလီလီ ၸွင်ႇၸႂ်ႈမႄႈပႃႈဝၼ်းၼႃးၶႃႈ။ တူၺ်းလီလီၶႃႈ ၸွင်ႇမၼ်းၸႂ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ်။ ပေႃးတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႅမ်ႈမၼ်းၼႆႉ မွၵ်ႈၶႅၼ်လုၵ်ႈဢွၼ်ႇ တိုၵ်ႉၵိူတ်ႇမႂ်ႇၼႆႉ လႅမ်ႈၼင်ႇပၢတ်ႈၼိုင်ႈၵေႃႈ သထေးယူႇႁိူၼ်းၶမ်း လႆႈဢဝ်ၸေႈၽိူၵ်ႇၸေႈမၢၼ်ႇႁေႃႇဝႆႉ။ လႅမ်ႈၼင်ႇပၢတ်ႈသွင်ၵေႃႈ မဵတ်ႉတႃႇပႃႇရမီႇ လႆႈဢဝ်ၸေႈလိူင်ၸေႈမၢၼ်ႇႁေႃႇဝႆႉ။ ၼိုင်ႈၵူပ်ႉၵူႈ တေလႆႈတဵၼ်းၼိုင်ႈၸုမ်း ပုၵ်ႉၸေႃႇၵႃႈၶၼ်တၢၼ်ႇ ၽူဝ်းတၢင်ႇပၢၼ်ႉတၢင်ႇၽိူၼ် ဢဝ်ၵုင်ႇဢဝ်မုၼ် ၽိတ်ႈပၢင်းမႃးတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း 198 ပျႃး 198 ပျႃး 198 ဝၢတ်ႇ ၼိုင်ႈ ႁဝ်းတေလႆႈပဵၼ်ၼိုင်ႈလဵဝ် ၵဝ်ႈ ႁဝ်းတေလႆႈၵဝ်ႈၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းၵႂႃႇၼႃႈ ပႅတ်ႇ ဢမ်ႇမီးတီႈသုတ်းတီႈသဵင်ႈၶႃႈ။ လီယဝ်ႉလီထႅင်ႈ လႆယဝ်ႉလႆထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ၼမ်ၵႂႃႇၼႆၵေႃႈ ဢဝ်ဢမ်ႇလႆႈ ဢေႇၵႂႃႇၼႆၵေႃႈ ဢဝ်ဢမ်ႇလႆႈ ၵွပ်ႈပိူဝ်ႈဝႃႈ ၸေႇတၼႃႇ ဢမ်ႇၸႂ်ႈၽဵၼ်ႇၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၵျႃႉတမ်း ပိုတ်ႇပိုတ်ႇပိုတ်ႇ လဵၼ်ႈၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ပၢႆဢမ်ႇပေႃးတဵၼ်းၼိုင်ႈၸုမ်းၼႆႉ ႁဝ်းၵေႃႈတေလႆႈ မၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း လႆႈမႃးၸွမ်းပဵၼ်ထူင်ထွင်းဢွၼ်ႇ တႃႇႁဝ်းတေဢဝ်ၽဝ်ၾႆးၸေႈၼမ်ႉ ၽွၵ်ႈၽႅတ်ႈယွၼ်းၵၼ်တေႃႇတဵၼ်းလႄႈ တႃႇတီႈတေလႆႈဢၢပ်ႇလွႆးပႅတ်ႈ ၼႂ်းဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ ပဵၼ်သၢင်းၵျၢၼ်ႇလွင်ႈၼေႃႈ။ ဢလူဝ်း ၽႂ်လႂ် ၽူႈလႂ် ၸဝ်ႈလႂ် ပႃးလႂ် ၵေႃႉလႂ် ၵူၼ်းလႂ် ၼႃႈႁိူၼ်းၼႃႈၵၢၼ်လႂ် ဢမ်ႇလႆႈတႆႈ ၼႂ်းဝၼ်းသၢင်းၵျၢၼ်ႇလွင်ႈ သေလၢႆတၢင်းတႅၼ်းၼႃႇ ၼိုင်ႈပီမီးၼိုင်ႈပွၵ်ႈ။ ယဝ်ႉၵေႃႈ ဝၼ်းသၢင်းၵျၢၼ်ႇၶိုၼ်ႈ ဝၼ်းဢၢင်ႇၵႃႇ တီႈ 16 ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉ ၵူၺ်းၼႃႇဝႃႈ တႆႈဝၼ်းမိူဝ်ႈၽုၵ်ႈၼၼ်ႉ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းလႄႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ပုၵ်ႉၸေႃႇၵူဝ်းၵႆႇတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ ၵူၺ်းၼႃႇ တႃႇတီႈတေၵႂႃႇၵျွင်းဝတ်ႉၽြႃးသိင် ၸိူဝ်းၸႃႉၵႂႃႇဢမ်ႇတၼ်းၶိုတ်းပိူၼ်ႈ ၸႃႉၸိူဝ်းၼႆႉ တေၵႂႃႇမိူဝ်ႈၽုၵ်ႈ ၵႂႃႇဢွၼ်တၢင်းၵၢင်ဝၼ်းတဵင်ႈၼႃႇ ဝၢႆးၵၢင်ဝၼ်းတဵင်ႈၼႆႉ ဢလူဝ်းလူဝ်း ၼမ်ႉၼႆႉထူၼ်ႈဢဝ်ဝႃႈ ၶူးမိူင်းဝဵင်းၵဵင်းမႆႇ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉၶႅၼ်ႇလူင်ႉလႅၼ်ႇၵေႃႈ ၵႂႃႇပုၵ်ႉၸေႃႇၶွင်တႄႉတႄႉမႃးလႆႈ ၵူဝ်းၵႆႇတႆႈၵၼ်မိူဝ်ႈၽုၵ်ႈ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူၼ်းဢိမ်ႇၵိုၼ်းၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် လုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ် ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈဢေႃႈ။ ယဝ်ႉၵေႃႈ ပေႃးယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၵေႃႈ မႃးပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉလႆႈ ၼႂ်းဝဵင်းလမ်းပုၼ်းၶႃႈ။ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၸွမ်တွင်း သၼ်ပႃႇတွင်း မႄႈဝၢင်း မႃးပုၵ်ႈၸေႃႇတီႈမႄႈဝၢင်းၶႃႈ။ တီႈၸွမ်တွင်း လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ဢၵူႈမႃးတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်း တၢင်းတႂ်ႈၵျွင်းပႃႇလႅတ်ႇၼၼ်ႉၶႃႈၼေႃႈ။ တီႈႁိူၼ်းပေႃႈၼွႆႉပၼ် တီႈဝၢၼ်ႈႁိမ်းဝၢင်းပႃႇလႅတ်ႇၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆဢိၼ်းထၼူၼ်း မႄႈၼႃးၸွၼ်း မႄႈမႃးလႆး ပီႈၼွင်ႉတၢင်းမႄႈၸႅမ်ႇ ၵႂႃႇပုၵ်ႈၸေႃႇတီႈ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ၼႂ်းၵႄႈၵၢင်သႅင်ႇ တီႈပိူၼ်ႈထႆႇဢေႇၵသၢၼ် ၵူးၵွပ်ႇလိၵ်ႈၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႄႉ ၼိုင်ႈၸုမ်းႁဝ်း တေလႆႈမၢၵ်ႇၶွၼ်ႇမၢၵ်ႇႁၢၼ် မႃးတူၺ်းၼိုင်ႈထူင်ဢွၼ်ႇ ၶျွင်ႈတူၺ်းၼႂ်းထူင်ၼႂ်းထွင်ႁႂ်ႈလီလီ။ ပေႃးၶွင်တႄႉတႄႉ တေလႆႈမီးမၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်ႈ ပဵၼ်မၢၵ်ႇၶွၼ်ႇမၢၵ်ႇႁၢၼ် လိူၼ်သီႇမူၼ်း လႆႈၵဵပ်းဢဝ်ၼႂ်းလိူၼ်သီႇမူၼ်း 1 ပီမီးၼိုင်ႈပွၵ်ႈၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ပၢႆပေႃး လႆႈၸုၵ်းမုၼ်းပဝ်ႇၶႃႇထႃႇ သႂၢင်းၸႂ် ၶဝ်ႈသိမ်ႇဝႃႇ 3 လိူၼ်ယဝ်ႉ ၸင်ႇၵွႆႈဢဝ်မႃးၽိတ်ႈပၢင်း ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇ လႆႈဢၢပ်ႇလႆႈယွၼ်းၵၼ်ႇတေႃး တေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မၢၵ်ႇၶွၼ်ႇမၢၵ်ႇႁၢၼ်ပေႃး မၼ်းတေပဵၼ်ၽၵ်းၵႅင်ႈၵႅင်ႈမၢင်မၢင်ၼၼ်ႉ လႅင်လႅင်ဢိတ်းဢိတ်းၼၼ်ႉ ၼၼ်ႉပိူၼ်ႈႁွင်ႉဝႃႈတူဝ်ပေႃႉ။ ပေႃးၸိူင်ႉၼင်ႇဝႃႈ ဢုတ်းဢုတ်းလဝ်းလဝ်း ယၢဝ်းဢိတ်းၼိုင်ႈၼၼ်ႉ ဢၼ်ၼၼ်ႉပိူၼ်ႈႁွင်ႉဝႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ။ ယဝ်ႉ မၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်းၵေႃႈ ပွင်ႇဝႃႈ တူၼ်ႈမၢၵ်ႇၶွၼ်ႇမၢၵ်ႇႁၢၼ်ၼၼ်ႉ တီႈမၼ်းယူႇႁိမ်းၽင်ႇႁိုၵ်း ယဝ်ႉၵေႃႈ ၵွမ်ႈငွမ်းလူင်းမႃး ၼႂ်းမႄႈၼမ်ႉ ၸႃႉၸိူဝ်းၼႆႉ ဢၼ်ၼႆႉႁႃယၢပ်ႇထူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မွင်တီႈမွင်တၢင်း မိူၼ်ၼင်ႇမႄႈႁွင်ႈသွၼ် မွင်တီႈၵေႃႈမီး မွင်တီႈမီးၶႃႈ ႁႃယၢပ်ႇၼႃႇ မွင်ပီပေႃးလႆႈ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႃႈၶၼ်တၢၼ်ႇၽူဝ်းမၼ်းၵေႃႈ ထူၼ်ႈၼေႃႈဝႃႈ ပီႈၼွင်ႉႁဝ်းၶႃႈ။ မၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်းၼႆႉ မၼ်းႁႃယၢပ်ႇၼႃႇ မိူၼ်ၼင်ႇတၢင်းမိူင်းတႆးႁဝ်း မွင်တီႈၵေႃႈမီးၶႃႈ ႁိမ်းႁွမ်းၽင်ႇတဵင်းၼႆႉ ႁိမ်းႁွမ်းၽင်ႇၶူင်းၼႆႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼၼ်ႉပိူၼ်ႈႁွင်ႉဝႃႈ မၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်း။ မၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်းၼၼ်ႉ မီးတင်းတူဝ်ပေႃႈလႄႈတူဝ်မႄႈ။ ပေႃးသၢမ်မဵဝ်းၼႆႉ မႃးၸေႉၸုင်ႇၽွမ်ႉႁူမ်ႈၵၼ်သေလႄႈ လႆႈဢၢပ်ႇယဝ်ႉၼႆၵေႃႈ ဢၵျူဝ်းၼမ်ႉတွၼ်း ပဵၼ်ပုၼ်ႈၽွၼ်းလီၼႃႇ။ မိူဝ်ႈၽုၵ်ႈၼႆႉ ႁႂ်ႈလႆႈဢၢပ်ႇၵၼ်ၼေႃႈ။ မီးလုၵ်ႈမီးလၢင်း မၼ်းၵႂႃႇလႄႇလဵၼ်ႈၼမ်ႉၵၼ် ၵၢင်ၶမ်ႈမႃးၼႆၵေႃႈ ႁဝ်းပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း မိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉၵေႃႈ ဢဝ်မၢၵ်ႇၶွၼ်ႇမၢၵ်ႇႁၢၼ်ၼၼ်ႉၼႃႇ ဢဝ်ၽဝ်ၾႆးၸေႈၼမ်ႉ သႂ်ႇၼမ်ႉဝႆႉၼမ်ၼမ်သေလႄႈ လုၵ်ႈလၢင်းလုၵ်ႈလၢၼ်ႁဝ်း ၶဝ်ၵႂႃႇလႄႇလဵၼ်ႈသွၼ်းၼမ်ႉမႃးၼႆၵေႃႈ ၵၢင်ၶမ်ႈမႃး ႁႂ်ႈၶဝ်ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈႁေၶႃႈ။ ၵွပ်ႈပိူဝ်ႈဝႃႈ ၼႂ်းၵႄႈၵၢင် ၵူၼ်းဢိပ်းၵူၼ်းၵိုၼ်း ပွႆးသွၼ်းၼမ်ႉ ၵၼ်တေႃႇတေႃႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၼမ်ႉၶီႈၼမ်ႉယူဝ်း ၼမ်ႉႁူၺ်ႈၼမ်ႉႁွင်ႇ ၼမ်ႉဢီႈသင်ႁူႉ ၵူႈသမ်ႇၵူႈလွင်ႈ ၸႃႉၸိူဝ်းၼႆႉၼေႃႈ မၼ်းတေပဵၼ်ပုၼ်ႈၽွၼ်းလီတေႃႇ ၼမ်ႉၵၢမ်ႇၵျူဝ်ႇၸတႃႇ ပၢၼ်ပဵၼ်ၵူၼ်းၼႆလႄႈ မိူဝ်ႈၽုၵ်ႈၼႆႉ ဢၢပ်ႇၼမ်ႉမၢၵ်ႇၶွၼ်ႇၼမ်ႉမၢၵ်ႇႁၢၼ်ၵၼ် တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆးၵျူဝ်ႇၵျူဝ်ႇပိူဝ်ႇပႅတ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈၼေႃႈ။ ဢဝ်လႅမ်ႈၸုမ်ႈၽႂ်ၸုမ်ႈမၼ်း လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ပၢႆပေႃး မိူဝ်ႈၽုၵ်ႈၼႆႉ ပဵၼ်ဝၼ်းလိုၼ်းသုတ်းၶွင် ၵေႃႉတီႈၵိူတ်ႇပီမႃႉၶမ်း ၼႂ်းပီပၢင်တၢႆး။ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ၸႃႉၸိူဝ်းၼႆႉၼေႃႈ။ ယႃႇပေလိုမ်းလွႆးပႅတ်ႈ ဝၼ်းလိုၼ်းသုတ်းသေလႄႈ ၼင်ႇႁိုဝ်ႁဝ်းၶႃႈတေသိုပ်ႇသူင်ႇပၢင်တၢႆး ႁႂ်ႈမိူဝ်းလိုဝ်ႈမိူဝ်းၵိုတ်းထႅင်ႈ ၼႂ်းပီတၢင်းၼႃႈမိူဝ်ႈလႂ် ပေႃးမၼ်းပၼ်ႇမႃး ပဵၼ်ၽွင်းယၢမ်းပီမႃႉၶမ်းႁဝ်းထႅင်ႈ ႁဝ်းတေဢမ်ႇလႆႈႁူပ်ႉထူပ်းၽေးၶဵၼ်ၼၼ်ႉတႄႉလႄႈ မိူဝ်ႈၽုၵ်ႈၼႆႉၵေႃႈ သိုပ်ႇသူင်ႇပၼ်ပိူၼ်ႈလီလီ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ႁဝ်းတေလႆႈႁူမ်ၸူမ်းႁပ်ႉတွၼ်ႈဢဝ်ၼၼ်ႉၵေႃႈ ၼႂ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇ ၼၼ်ႉၵေႃႈ တေပဵၼ်ပီမႃႉၶမ်း ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပဵၵ်ႉ လုၵ်ႈဝၼ်းသွၵ်ႉၵျႃး ၼုမ်ႇႁၢႆးၸၢႆးယိင်း ၼင်ႈပၢတ်ႈ ဢႃႇယုဢသၢၵ်ႈလႆႈ 24 25 ၸႃႉၸိူဝ်းၼႆႉၼေႃႈ ႁႄႉၵင်ႈၵႅတ်ႇၶႄဢွၼ်တၢင်း တေပဵၼ်ပုၼ်ႈၽွၼ်းလီၼႃႇ။ မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႇလႆႈၵျႃႉ ၸိူဝ်းၸႃႉတေယဵပ်ႇယၢင်ႈၶဝ်ႈၵႂႃႇ ပဵၼ်ပီမႃႉၶမ်း ၼႂ်းပီၵေႃးၸႃႇ 1386 ၶု ၼႂ်းပီၼၵႃးငူးယႂ်ႇ ယႃႇပေလႆႈၵၢတ်ႈလႆႈၵျႃႉ မိူဝ်ႈၽုၵ်ႈၼႆႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ တႆႈလွႆးၵျူဝ်းၵျူဝ်းပိူဝ်ႉၶႃႈ ၶေႃႈဢူၼ်ႈၶေႃႈပိူဝ်ႉ ၵူႈသမ်ႇၵူႈလွင်ႈ ပၢႆဢမ်ႇပေႃး ၸိူဝ်းၸႃႉမိူဝ်ႈပီပူၼ်ႉမႃး ႁဵတ်းဢမ်ႇတေႃႇၵေႃႈ ဢမ်ႇမၢၼ်ႇ သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ ႁဝ်းပွင်ႇၸႂ်ႁဝ်းၵေႃႉလဵဝ်ဝႃႈ ႁဵတ်းဢၼ်လႂ်ၵေႃႈ ပဵၼ်ဢၼ်လူႉဢၼ်သုမ်း ၼၢမ်ႇၵၢမ်ႇၵဵဝ်ႇၸတႃႇ ဝႃႇသၼႃႇ ပေႃးဢမ်ႇႁႂ်ႈႁိုင်ပိုင်ႈသႂ် ၸႃႉၸိူဝ်းၼႆႉ ယႃႇပေလိုမ်းၶႃႈ။ မိူဝ်ႈၽုၵ်ႈ လွႆးပႅတ်ႈ တင်းမူတ်းတင်းသဵင်ႈ သၢင်ႇၵျၢၼ်ႇတေတူၵ်းတေႁူင်ႇ ပၢင်တၢႆးတေသွင်ႇတေမိူဝ်း ၼႂ်းၽွင်းယၢမ်း 10 မူင်း 17 မိၼိတ်ႉ ၼႂ်းဝၼ်းမိူဝ်ႈၽုၵ်ႈ 10 မူင်းၵၢင်ၶိုၼ်း ပီႈၼွင်ႉႁဝ်းၶႃႈၼေႃႈ ယႃႇပေလႆႈၵၢတ်ႈလႆႈၵျႃႉ။ တႃႇႁဝ်းတေတႆႈႁူမ်ၸူမ်းႁပ်ႉတွၼ်ႈ သၢင်ႇၵျၢၼ်ႇၶိုၼ်ႈ ႁူမ်ၸူမ်းႁပ်ႉတွၼ်ႈ ပီၵေႃးၸမႂ်ႇ ၼႂ်းပီၼၵႃးငူးယႂ်ႇ ၽႆးၸပ်းတဵၼ်းတႂ်ႈ ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 16 ၵၢင်ၼႂ်တဵမ်ၸဝ်ႉ ဢွၼ်တၢင်း 9 မူင်းၵၢင်ၼႂ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ ပီၼႆႉ ဝၼ်းၼဝ်ႈမီးသွင်ဝၼ်း မီးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 တၼင်းလႃႇ ဝၼ်းၸၼ် တီႈ 15 သွင်လုၵ်ႈဝၼ်းၼႆႉ ဢမ်ႇလီဢဝ်ၽႆးၸပ်းတဵၼ်းတႂ်ႈ မၼ်းပဵၼ်ပုၼ်ႈၽွၼ်းလီ။ ဝၼ်းၼဝ်ႈ ၸိုဝ်ႈၵေႃႈလၢတ်ႈယူႇယဝ်ႉ ဝၼ်းၼဝ်ႈ ၵႃႇယ ဝၸီႇ မၼေႃးၵၢမ်ႇ ယႃႇပေႁႂ်ႈလႆႈတူႈ ယႃႇပေႁႂ်ႈလႆႈၼဝ်ႈ။ ပေႃးၸိူင်ႉၼင်ႇၼၼ် ဝၼ်းၼဝ်ႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ပိူၼ်ႈတေပႃးၵၼ်ႁၢင်ႈႁႅၼ်း ၶူဝ်းလူႇႁေႃႇၶဝ်ႈမုၼ်း တႃႇတီႈတေၵႂႃႇၵၢၼ်ၵႂႃႇၵျွင်း ၼႂ်းဝၼ်းတႄႇငဝ်ႈ ၶဝ်ႈပီၵေႃးၸမႂ်ႇ ၼႂ်းဝၼ်းဢၢင်ႇၵႃႇ တီႈ 16 ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေႃႇသၢႆၶဝ်ႈၵၢၼ်ၶဝ်ႈၵျွင်း ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၵႂႃႇပေႇဝူတ်ႈပေႇၵၢမ်ႇ တႅၼ်းဝူတ်ႈတႅၼ်းၵၢမ်ႇ တႅၼ်းဝူတ်ႈတႅၼ်းၵၢမ်ႇႁဝ်း ႁဝ်းလႆႈၶဝ်ႈၵၢၼ်ၶဝ်ႈၵျွင်းလႂ်ၵေႃႈယဝ်ႉ သႂ်ႇၶႅပ်းတိၼ်ၼႄ ႁေႃႈၵႃးၶဝ်ႈၵႂႃႇၼႂ်းၵျွင်းၼႄ ၵူဝ်ဝႃႈ မၢၵ်ႇႁိၼ်လိၼ်သၢႆး ၸပ်းဢူင်တိၼ်ႁဝ်း ၸပ်းလူတ်ႉလႃးၵႃးၶီႇႁဝ်း ဢွၵ်ႇၵၢၼ်ဢွၵ်ႇၵျွင်းမႃး ထိုင်ၽွင်းယၢမ်းဝၼ်းၼဝ်ႈမႃး ၼိုင်ႈပီၼိုင်ႈပွၵ်ႈ ဝၼ်းလႅၵ်ႈလၢႆႈ ပီၵေႃးၸ ပိူၼ်ႈၵေႃႈတေပႃးၵၼ် တေႃႇသၢႆ ၶဝ်ႈၵႂႃႇလူႇဝႆႉ တီႈၵၢၼ်တီႈၵျွင်း ၼင်ႇႁိုဝ်ႁဝ်းၶႃႈတေလႆႈပေႇဝူတ်ႈပေႇၵၢမ်ႇ ၵူဝ်လႆႈပဵၼ်ဝူတ်ႈပဵၼ်ၵၢမ်ႇ ၵူဝ်လႆႈၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢပျတ်ႈလူင်ၸႃႉၸိူဝ်းၼႆႉ တေပဵၼ်တၢင်းသၢၼ်ၶတ်း ဢမ်ႇႁႂ်ႈႁဝ်းလႆႈၶိုၼ်ႈယႂ်ႇမၢၵ်ႈမီး ဢမ်ႇႁႂ်ႈႁဝ်းလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၼႂ်းပၢၼ်ပဵၼ်ၵူၼ်း ၶိူဝ်းတႆးႁဝ်းထိုင်လႄႇၵၼ် တေႃႇသၢႆၵႂႃႇတၢင်တႅၼ်းၶိုၼ်း ၼႂ်းဝၼ်းၼဝ်ႈ ပိူၼ်ႈတေႃႉၵၼ်ဝၼ်းတီႈ 14 ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်းၶႃႈ ပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ပုၵ်ႈၸေႃႇမႃး ပေႃးၸေးလေး ၺႃးတဵမ်တၼ်းၶိုတ်းပိူၼ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ၼႅတ်ႈပုၵ်ႈၸေႃႇၼေႃႈ။ မိူဝ်ႈၽုၵ်ႈၼႆႉ တႆႈၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ ပီႈၼွင်ႉတၢင်းမႄႈလိမ်းမႄႈတႅင် ၵႂႃႇပုၵ်ႈၸေႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉတီႈၵျေႃႇလႄး ၵႂႃႇထႅင်ႈဢိတ်းလဵဝ် ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇပုၵ်ႈၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆ ယူႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမိူင်းငၢႆး မိူင်းငၢႆး ၼႃးဝၢႆ မိူင်းၼႃႉ မႃးပုၵ်ႈၸေႃႇတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ မႃးပုၵ်ႈၸေႃႇတီႈ ဢၼ်ၼႆႉၶႃႈ ဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ။ လုၵ်ႉမႄႈတႅင်မႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းလႄႈ ၶိူင်ႈၸႂ်ႉၾႆး ၵူႈသမ်ႇၵူႈလွင်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽေ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းပဵင်းလူင်လၵ်းတႅင်ႇ ပုၵ်ႈၸေႃႇလႆႈ တီႈသႅင်ႇၸိၼ်းၸႅင်ႇၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပုၵ်ႈၸေႃႇလႆႈတီႈၼၼ်ႈ တီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼႂ်းဝဵင်း ဝဵင်းႁႅင် ၵႂႃႇပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ပေႃးႁဝ်းလုၵ်ႉတၢင်းပဵင်းလူင် လုၵ်ႉတၢင်းၵွင်းလုမ်းမႃး တေမႃးဝဵင်းႁႅင် တေမႃးၵဵင်းမႆႇ ႁဝ်းမႃးယဝ်ႉ ပူၼ်ႉႁူင်းယႃသီးယုင်ႈၶွင်ဝဵင်းႁႅင်မႃး တေမႃးၺႃးသႅင်ႇၼမ်ႉမၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃ သႅင်ႇၵဝ်ႇၼၼ်ႉၵမ်းလဵဝ်ၶႃႈ။ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တွင်ႈထၢမ်ႁႃသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼမ်ႉၵၢမ်ႇ ၵဵဝ်ႇၸတႃႇ ဝႃႇသၼႃႇ ၵူၼ်းဝၼ်းသွၵ်ႈၵျႃႇ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ ၵူၼ်းလုၵ်ႈဝၼ်းသွၵ်ႈၵျႃႇၼေႃႈ။ ၵူၺ်းၼႃႇဝႃႈ လွင်ႈသီလူတ်ႉလႃးၵႃးၶီႇၼႄႇ သီထူင်ပႅၵ်ႉတိုၵ်းပႅၵ်ႉ တီႈတေႁွမ်သိမ်းငိုၼ်းၶမ်းပိတ်ႉၸေးၼႄႇ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ၼႂ်းဝၼ်းသွၵ်ႈၵျႃႇၼႄႇ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ငိူင်ႉဝႄႈၶႃႈ။ သီမူၼ်ႈထဝ်ႈမူၼ်ႈၼုမ်ႇ သီၵမ်ႇ ယဝ်ႉၵေႃႈ ပေႃးႁႂ်ႈဝႃႇသၼႃႇ ဢႃႇၼႃႇဢမ်ႇၼၢတ်ႈ ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလပ်းၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼႂ်းထူင်ၼႂ်းထွင်း တီႈႁွမ်ပွင်ပိတ်ႉၸေး ၼမ်လိူင်ႇၸွမ်းမႃး လႄႇၵၼ်သုင်းသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်းသွင်ႇၸႂ်ႉ သီၶဵဝ် သီလိူင် သီလမ်ၶႃႈ။ ဢၼ်ၼႆႉ ၼမ်ႉၵၢမ်ႇ ၵဵဝ်ႇၸတႃႇ ၵူၼ်းဝၼ်းသွၵ်ႈၵျႃႇ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ၼေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉၶႃႈၼေႃႈ။ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းဢီႈသင်လႆႈ ဢမ်ႇလီႁဵတ်းဢီႈသင်ဢေႃႈ လႆႈၶႃႈ။ ပၢႆပေႃႈၸိူဝ်းၸၢတ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈ တေလႆႈႁဵတ်းၼင်ႇႁိုဝ် ၵမ်းတေမႃးသိုပ်ႇ ၽတ်းႁေႃးၼႄပၼ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ဢၼ်ၼႆႉၵေႃႈ ဢူဝ်း သၢဝ်တၢင်းၵဵင်းမႆႇ ယူႇတၢင်းလင်ဝတ်ႉပႃႇပဝ်ႈ သၢဝ်တၢင်းႁၢင်လူင် သၢဝ်တၢင်းၶူဝ်မုင်းၶႃႈ ဝႃႈၼႆ တေယွၼ်းႁူတ်းၼမ်ႉ မၢဝ်ႇတၢင်းမႄႈသၢႆ မၢဝ်ႇတၢင်းမႄႈဢၢႆ မၢဝ်ႇတၢင်းမႄႈႁွင်ႈသွၼ် တေယွၼ်းႁူတ်းၼမ်ႉ မၢဝ်ႇတၢင်းပဵင်းလူင်ပႃး။ ပေႃးၸိူင်ႉၼင်ႇၼၼ် ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်ၶႃႈ။ ယွၼ်းႁူတ်းၼမ်ႉၶႃႈ။ ဢမတ ၽူႈတႅမ်ႈၽူႈႁွင်ႉ ၶိူဝ်းတႆး ၸၢႆးသၢႆမၢဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပွႆးသွၼ်ၼမ်ႉလီယဵၼ်ၸႂ် သၢဝ်ထဝ်ႈႁၢင်ႈလီလဝ်ႈ ပၢႆႈပဵတ်ႈလႂ် ၽႂ်ၽႂ်ၵေႃႈမိူဝ်း ဢွၼ်ၵၼ်လႄႇႁႃႁူတ်းၼမ်ႉယမ် ယဵၼ်ၸႂ်ယဵၼ်ၶေႃး ဢေႃႈၼၢင်းၼွင်ႉယႃႇဢၢႆ မႃးလႄႈၼွင်ႉဢိူၺ်း သိူဝ်းမူၼ်ႈၸွမ်းၵၼ် ဢၼ်ႁူတ်းႁႂ်ႈထိုင်ႁူဝ်ၸႂ် သၢဝ်ထဝ်ႈႁၢင်ႈလီမႂ်း ပၢႆႈပဵတ်ႈလႂ် ၸႂ်ၸႂ်ပီႈႁဝ်း ဢၼ်ႁူတ်းၼွင်ႉၵေႃႉလဵဝ်ၵူၺ်းၼေႃႈဢိူၺ်း ယဵၼ်ၸႂ်ယဵၼ်ၶေႃး ပေႃးၼွင်ႉႁၵ်ႉယႃႇဢၢႆ မႃးလႄႈၼွင်ႉဢိူၺ်း သိူဝ်းမူၼ်ႈလူၺ်ႈၵၼ် ၶွပ်ႈပီၼိုင်ႈပွၵ်ႈ လႆႈမႃးႁူပ်ႉၵၼ် လႆႈမႃးထူပ်းႁၼ်ၼႃႈ ဢေႃႈ တႃႇပီႈတေလိုမ်းၼွင်ႉဢိူၺ်း ပီႈၼွၼ်းၶိုၼ်းဢမ်ႇထၼ်ႇ ယွၼ်းႁူတ်းၼမ်ႉဢိတ်းၼိုင်ႈ လူႇၵွၼ်ႇမိူဝ်းပႆယၢၼ် ဢေႃႈ မိူဝ်ႈၽွင်းႁဝ်းလႆႈႁၼ်ၵၼ်။ မႃးႁူပ်ႉသူၼႃႈ။ ဢေႃႈ တႃႇပီႈတေလိုမ်းၼွင်ႉဢိူၺ်း ပီႈၼွၼ်းၶိုၼ်းဢမ်ႇၽၼ်း ယွၼ်းႁူတ်းၼမ်ႉဢိတ်းၼိုင်ႈ လူႇၵွၼ်ႇမိူဝ်းပႆယၢၼ် ဢေႃႈ မိူဝ်ႈၽွင်းႁဝ်းလႆႈႁၼ်ၵၼ် ဢၼ်ႁူတ်းၸႂ်ထိုင်ႁူဝ်ၸႂ် သၢဝ်သၢဝ်ႁၢင်ႈလီမႂ်းပၢႆပဵတ်ႇလႂ် ၸႂ်ၸႂ်ပီႈႁဝ်း ဢၼ်ႁူတ်းၼွင်ႉၵေႃႈလဵဝ်ၵူၺ်း ၼွင်ႉဢိူၺ်း ယဵၼ်ၸႂ်ယဵၼ်ၶေႃး ပေႃးၼွင်ႉႁၵ်ႉယႃႇဢၢႆ မႃးလႄႈၼွင်ႉဢိူၺ်း သိူဝ်းမူၼ်ႈလူၺ်ႈၵၼ်။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းယႂ်ႇယႂ်ႇၼမ်ၼမ်ၶႃႈ။ ၽူႈယႂ်ႇၵူၼ်းလူင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၼေႃႈ လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်းလႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်းဢေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေ သျႄးပၼ်ၼမ်ၼမ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈထိုင် ၸိူဝ်ႉၸၢတ်ႈ ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃးႁဝ်းၶႃႈၼေႃႈ တီႈထွမ်ႇယိၼ်းယူႇ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း သိုပ်ႇထွမ်ႇသိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ပၢႆဢမ်ႇပေႃးၸိူဝ်းၸႃး လႆႈသိုပ်ႇထွမ်ႇယိၼ်း လႆႈၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉၼေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ ၽိတ်ႈပၢင်းမိူဝ်းဝႆႈပၼ်ၸေးၸုင်ႇယဝ်ႉဢေႃႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉ ၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႇလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸုၵ်း သိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၵၼ် မိူဝ်ႈၽုၵ်ႈၼၼ်ႉ ယႃႇပေၼုင်ႈၶူဝ်းလဵင်းသီၶဵဝ်လႄႈ ပိူၵ်ႇမၢၵ်ႇၸွၵ်း။ ၼုင်ႈၶူဝ်းလဵင်းသီသွမ်ႇထဝ်ႈသွမ်ႇၼုမ်ႇဝႃႈ သီၵမ်ႇဝႃႈ မူၼ်ႈထဝ်ႈမူၼ်ႈၼုမ်ႇဝႃႈ သီလႅင် သီၶွင်ႇ သီၶမ်း သီလိူင်ဝႃႈ ဢူဝ်း လူဝ်ႇ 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 ၸႃႉၸိူဝ်းၼႆႉ သီတီႈႁိူဝ်ႈႁိူင်းပိူင်းသႂ်ၼႆၵေႃႈ ဢွၼ်တၢင်းတီႈတေဢွၵ်ႇႁိူၼ်းဢွၵ်ႇယေးၵႂႃႇ ႁဵတ်းၵႅင်ႈၸလမ်သေလႄႈ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၼေႃႈ။ ႁဵတ်းၵႅင်ႈၸလမ်ၼႆႉ ႁဵတ်းၵႅင်ႈၸလမ်ၼႂ်းၸႂ် ဢမ်ႇၸႂ်ႈဝႃႈ ၽၢင်မေႃႈၽၢင်ဝၢၼ်ႇ ပိတ်းလုၵ်ႈပိတ်းမေး ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းၵႅင်ႈၸလမ်ၼႂ်းၸႂ်သေလႄႈ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ မိူၼ်ၼင်ႇပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ၵႂႃႇပုၵ်ႈၸေႃႇ သႅင်ႇမႄႈပႃႈမႃးလီး ပိူၼ်ႈပိၵ်ႉႁေဝၼ်းၼေႃႈ။ ပေႃးၸိူင်ႉၼင်ႇၼၼ် ၽႂ်ဢိတ်းၼိုင်ႈ တႃႇတီႈတေတႆႈၵၼ် ၼႂ်းဝၼ်းမိူဝ်ႈၽုၵ်ႈ မိူဝ်ႈၽုၵ်ႈ သၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်း မိူဝ်ႈၽုၵ်ႈ သၢင်းၵျၢၼ်ႇၶိုၼ်ႈ ဝၼ်းဢင်းၵႃႇ တီႈ 16 ၼေႃႈ ပီႈၼွင်ႉႁဝ်းၶႃႈ။ တၢင်းဝဵင်းလမ်းပၢင်း ပုၵ်ႈၸေႃႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း ယူႇၵၼ်တီႈတၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ၽိတ်ႈပၢင်းမိူဝ်းဝႆႉပၼ်ၸေးၸုင်ႇယဝ်ႉၼေႃႈ။ သႅင်ႇၵွင်ႈၼႃႇလီႇ ပိူၼ်ႈပိၵ်ႉႁေဝၼ်းၶႃႈၼေႃႈ။ ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃၼႆၵေႃႈ ၵႂႃႇပုၵ်ႈၸေႃႇလႆႈတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၵေႃႈ ပုၵ်ႈၸေႃႇလႆႈ တီႈသႅင်ႇၼၢင်းသၢင်း လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းၵႃႇထႃႇ ႁဝ်းတေၸုၵ်းမုၼ်းပဝ်ႇသႂ်ႇၼႂ်းၼမ်ႉမွၵ်ႇၶွၼ်မၢၵ်ႇႁၢၼ် တီႈႁဝ်းတေဢၢပ်ႇ ၼႂ်းဝၼ်းသၢင်းၵျၢၼ်ႇလွင်ႈမိူဝ်ႈၽုၵ်ႈ ႁဝ်းၵေႃႈလွတ်ႈၼမေႃးတသ်ႉသ သၢမ်ပၢတ်ႈ ပဝ်ႇလူင်းၼႂ်းၼမ်ႉမွၵ်ႇၶွၼ်မၢၵ်ႇႁၢၼ်တင်းသၢမ်ပၢတ်ႈ ႁဝ်းၵေႃႈမႃးလွတ်ႈ ၼမ်ႉၵႂၢမ်းတီႈႁဝ်းတေယွၼ်းသူးတွင်းတိူင်း ႁပ်ႉၶၢမ်ႇသိၼ်ႁႃႈသိၼ်ပႅတ်ႇ ပုတ်ႉထင်ႇ သရၼင်ႇ ၵၸ်ႉၶျႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉၶျႃႇမိ၊ သင်ႇၶင်ႇ သရၼင်ႇ ၵၸ်ႉၶျႃႇမိ၊ ပိူၼ်ႈႁွင်ႉဝႃႈ သရၼသၢမ်ပိူင်ၼၼ်ႉ။ တုတိယမ်ႇပိ တတိယမ်ႇပိ ႁႂ်ႈမၼ်းၸေႉၸုင်ႇသေလႄႈ ပဵၼ်သရၼသၢမ်ပိူင်ယဝ်ႉ ပုတ်ႉထ ထမ်ႇမ သင်ႇၶယဝ်ႉ။ ႁဝ်းၵေႃႈမႃးလွတ်ႈၵႃႇထႃႇ သပ်ႉပတုၵ်ႉၶႃ သပ်ႉပၽယႃ သပ်ႉပဢၼ်ႇတရႃႇယႃ သပ်ႉပၶႃႇႁႃ သပ်ႉပဢုပတ်ႉထဝေႃး ဝိၼသၼ်ႇတု ပဝ်ႇလူင်းၼႂ်းၼမ်ႉမွၵ်ႇၶွၼ်မၢၵ်ႇႁၢၼ်သေလႄႈ တွင်ႈတေဢဝ်ၸိၵ်းႁူဝ်ႁဝ်းလူင်း မီးၸၢၼ်းႁိူၼ်း ဢၢပ်ႇတီႈၸၢၼ်းႁိူၼ်း ၶူဝ်းလဵင်းၸုမ်ႇလႂ် တီႈႁဝ်းတေဢမ်ႇဢဝ်ယဝ်ႉ ႁဝ်းဢဝ်ၼုင်ႈသေလႄႈ ဢၢပ်ႇၼမ်ႉမွၵ်ႇၶွၼ်မၢၵ်ႇႁၢၼ် တွင်ႈတေဢဝ်ၸိၵ်းႁူဝ်ႁဝ်းလူင်း မိူၼ်ၼင်ႇႁဝ်းလႆႈလွၵ်ႇၶၢပ်ႈပႅတ်ႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးႁဝ်းလႆႈဢဝ်ၶူဝ်းလဵင်းၸုမ်ႇၼၼ်ႉ ပႅတ်ႈပႃး ၸုမ်ႇလႂ်တီႈႁဝ်းတေဢမ်ႇဢဝ်ယဝ်ႉၼႃႇၼေႃႈ။ ပေႃးႁဝ်းလွႆးပႅတ်ႈဝၼ်းၼၼ်ႉ ဢၢပ်ႇပႅတ်ႈမိူဝ်ႈၽုၵ်ႈယဝ်ႉၼႆၵေႃႈ ၶူဝ်းလဵင်းၸုမ်ႇၼၼ်ႉ ယႃႇပေဢဝ်ၶိုၼ်းမႃးၸႂ်ႉယဝ်ႉၶႃႈၼေႃႈ။ ဢဝ်ပႅတ်ႈၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇႁဝ်းလႆႈလွၵ်ႇၶၢပ်ႈ ၵူႈသမ်ႇၵူႈလွင်ႈ ၵဵဝ်ႇဢိူၼ်ၵဵဝ်ႇပိူဝ်ႉ ၶေႃးဢိူၼ်ၶေႃးပိူဝ်ႉ သပ်ႉပတုၵ်ႉၶႃ တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ်တီႈႁဝ်းဢမ်ႇလူဝ်ႇ တုၵ်ႉၶတီႈပဵၼ်ဢၵုသူဝ်ႇဢပျၢတ်ႈ မၼ်းတေလႆႈလပ်း တေလႆႈႁူင် တေလႆႈႁၢႆၵႂႃႇ ၸွမ်းပူႇသၢင်ႇၵျၢၼ်ႇ ၼၢႆးသၢင်ႇၵျၢၼ်ႇလူး။ သပ်ႉပၽယႃ ယေႃးၵႃႇ တၢင်းၼွၵ်ႈတၢင်းၼႂ်း ပဵၼ်မႃးၼႂ်းၼိူဝ်ႉတိူဝ်ႉ မႃးၼႂ်းတပ်း ၸပ်းမႃးၼႂ်းပွတ်ႇ ၸွတ်ႇမႃးၼႂ်းပုမ်ၵေႃႈယဝ်ႉ။ ယဝ်ႉၵေႃႈ သပ်ႉပဢၼ်ႇတရႃႇယႃႇ ဢၼ်ႇတရႄႇၽေးၵဵၼ် တေမႃးထိုင်တူဝ်ႁဝ်း လုၵ်ႈလၢင်းႁဝ်း ဢုၵ်ႉၸႃႇပိၵ်ႉၸေး ႁိူၼ်းယေး ငိုၼ်းၶမ်း ၼႃႈၵၢၼ်ႁဝ်း ၸႃႉၸိူဝ်းၼႆႉ မၼ်းတေလႆႈၽၢတ်ႇယၢၼ်ႁူင်ႁၢႆၵႂႃႇ။ သပ်ႉပၶႃႇႁႃ ႁိူၼ်းယေး ပိၵ်ႉၸေးႁဝ်း ယႃႇပေလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ။ သပ်ႉပဢုပတ်ႉထဝေႃး ဢုပတ်ႉယႂ်ႇ ဢုပတ်ႉလူင် ဢုပတ်ႉလဵၵ်ႉ ဢုပတ်ႉယႂ်ႇၵေႃႈယဝ်ႉ ဢုပတ်ႉၵူႈသမ်ႇၵူႈလွင်ႈ ဝိၼသၼ်ႇတု တေလႆႈဝိၼၢတ်ႈၵၢတ်ႇၵႂၢင်ႈၵႂႃႇ ၵႆၵႆပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယၢၼ်သႅၼ်ၽွမ် ယူႇၸၼႃႇ။ မိူဝ်ႈၽုၵ်ႈၼႆႉ လႆႈလီၼႃႇ တႆႈပႅတ်ႈလွႆႈ ၵဵဝ်ႇဢိူၼ်ၵဵဝ်ႇပိူဝ်ႉ ပႅတ်ႈၵၼ် ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ၸိူဝ်းၸႃႉတေၵႂႃႇၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈၶႃႈ ၵႂႃႇၵၢင်ၼႂ်တဵမ်ၸဝ်ႉၼႃႈ ပီႈၼွင်ႉႁဝ်းၶႃႈ။ ဝၢႆးဝၼ်းၵႂႃႇ ၼမ်ႉထူၼ်ႈဢဝ်ဝႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပုၵ်ႈၸေႃႇတီႇမေႇပႃႇဝၼႃႇ ၸဝ်ႈၼၼ်ႉၸဝ်ႈလဵဝ်ၶႃႈ၊ ၸဝ်ႈၼၼ်ႉၸဝ်ႈၼႆႉ သႅင်ၼၼ်ႉသႅင်ၼႆႉ ဢမ်ႇၸႂ်ႈလႃႈလႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇ ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ်ထႅင်ႈၶႃႈ။ ဢၼ်ၼႆႉၵေႃႈ မၢဝ်ႇထဝ်ႈမႄႈၸၼ် ပေႃႈၸေးလေး ၼၼ်ႉ ပီႈၼွင်ႉႁဝ်းၶႃႈ ပိူၼ်ႈယွၼ်းၵႂၢမ်းမႃး ၸၢႆးသၢႆမၢဝ်းၶႃႈ ၽၢၵ်ႇတွၼ်ႈထိုင် ၵူၼ်းႁၢင်ႈလီ ဝဵင်းၵဵင်းမႆႇၼႆၶႃႈဝႃႈ ပိူၼ်ႈႁူႉၸၵ်းၵၼ်မႃးႁိုင်ယဝ်ႉၼေႃႈ။ ၼၼ်ႉၼႃႇ ပိူၼ်ႈတေတွၼ်ႈၵႂၢမ်းပုၵ်ႈၼႆႉပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတင်းၵႂၢမ်းမၢၼ်ႈလႄႈၵႂၢမ်းတႆး ပီႈၼွင်ႉႁဝ်းၶႃႈ လေႃးလေးၵၼ် ဢမ်ႇထၢင်ႇလႆႈႁၼ်ၵၼ်ထႅင်ႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဆုံစည်းဖို့ဆိုတာ ဒီအချိန် မမြင်ဘူးကွယ်။ လှည့်စားတတ်တဲ့ ကျမရဲ့သားကောင်းဟာ ယုံစားခဲ့ရရင် ဒါမျိုးမဖြစ်သင့်ပါ။ ရင်နှစ်ဖွယ် ဝေးခဲ့ရပြီကွာ။ ဟိုတုန်းက အကြောင်းကြောင့် မြင်ယောင်တာနေသေးတယ်။ တူတွဲချက်လို့ ပျော်မြူးကြကုန်ရဲ့။ ကိုယ်တို့ထဲကတော့ သူချစ်များတယ်။ ဒီစကားသံ မင်းမှန်နေနဲ့ကွယ်။ ဝင်လူဆဲမည် ဘယ်သူသာသွားလေပြီ။ ကြင်နာစရာတွေ သိမ်းပိုက်ခဲ့ကာ ကြုံတွေ့မဲ့နှုတ်တော့ တစ်မျိုးနဲ့ဝေးချင်ချင်။ ၸႃႉ။ ဢၼ်မီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၼၢင်းမီးၸူႉႁၵ်ႉပႅင်းၵေႃႈမႂ်ႇယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ဢၼ်ၼႂ်တႃၸၢႆးမႂ်းလိုမ်းယၢပ်ႇယဝ်ႉ။ ဢၼ်ငိၼ်းယဝ်ႉၵႂၢမ်းဢွၼ်ႇသူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉၽႂ်ယႂ်ႇၼမ်။ ၶေႃႈၵႂၢမ်းၸိူဝ်းၼႆႉတႄႉ ဢၼ်မီးယဝ်ႉၵႃႈၶၼ် ၼွင်ႉယိင်းသၢဝ်ၵူၼ်းလဝ်ႈၸႂ်ဢွၼ်ႇၼမ်။ ပီႈမႂ်းတွင်း ဢၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၼၢင်းၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ တီႈလႆႈထွမ်ႇယိၼ်းၸွမ်းၵၼ် သျႄးပၼ်ၵၼ် တွင်ႈထၢမ်ၵႂႃႇမႃး။ ဢူဝ်ႈ ယၢမ်ႈႁဵၼ်းတၢၼ်း 8 တၢၼ်း 9 တၢၼ်း 10 ၸွမ်းၵၼ်ၶႃႈ ဝႃႇသၼႃႇဢမ်ႇလႆႈဢဝ်ၵၼ်ပဵၼ်ၽူဝ်ပဵၼ်မေး ဢမ်ႇလႆႈပဵၼ်ႁိူၼ်းပဵၼ်ယေး ပိူၼ်ႈႁၢင်ႈလီလႅပ်ႈလဝ်းသေႁဝ်းၼႆလႄႈ ဢူဝ်ႈ ပိူၼ်ႈလႆႈပဵၼ်သထေးယူႇဝဵင်းၵဵင်းမႆႇ ၸူမ်းၸွမ်းၶႃႈ။ ယႃႇပေၸရိတ်ႉၶေႃႈၶူမ် ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇပၢၼ်ပဵၼ်ၵူၼ်းၶႃႈ ပီႈၼွင်ႉႁဝ်းၶႃႈ။ တူႉတႅၵ်ႇတႅင်ႇၼိူင်းၵၼ် ဢမ်ႇလႆႈလႃႈလႃႈ ယူႇတီႈဝူတ်ႈၵၢမ်ႇၽႂ်မၼ်းၶႃႈ။ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇၶႃႈ။ ၽႂ်မဝ်လူလမ်လုမ်းလႃး မၼ်းႁိုင်ပိူင်သႂ်ႇၶမ်ၼႂ်ၵေႃႈ လႆႈၵိၼ်လိူင်ႈလူလိူင်ႈၼုင်ႈလိူင်ႈၶႃႈ။ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈဝႆလႆႈဝႆ ၶႂ်ႈၵႂႃႇၶႂ်ႈပႆ ၵေႃႈလႆႈၵႂႃႇလႄႇၸေႈၸွတ်ႇ ၵူႈတီႈၵူႈတၢင်း။ ၵူၺ်းၼႃႇဝႃႈ ပေႃးယူႇၸရိူဝ်ႇၸရႃး ႁဵတ်းၵႃႈဝႃႈၵႃႈပဵၼ် ယူႇလူင်ၵိၼ်လၢႆ ယူႇလၢႆၵိၼ်လူင် ပူၼ်ႉၵႂႃႇပဵၼ်ဝၼ်းဝၼ်း ႁဵတ်းၵႃႈဝႃႈၵႃႈပဵၼ် ယူႇၵႃႈဝႃႈၵႃႈပဵၼ် ပၢၼ်ပဵၼ်ၵူၼ်းၵေႃႈ ယႃႇပေလႆႈဢထၢင်ႇယႂ်ႇ တႃႇတီႈတေလႆႈမီးၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီ ငိုၼ်းၶမ်းတီႈလီ ၵေႃႈယႃႇၽိုတ်ႉသေပိူၼ်ႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ပေႃးထိုင်ပွႆးသွၼ်ၼမ်ႉလိူၼ်ႁႃႈမႃး ပေႃးဝၼ်းသၢင်းၵျၢၼ်ႇ လွင်ႈသၢင်းၵျၢၼ်ႇတူၵ်း ပိူၼ်ႈထိုင်လႄႇၵၼ်ဢဝ်တၢင်းတိမ်ႇလီ ၵူႈသမ်ႇၵူႈလွင်ႈ လွႆပႅတ်ႈသုၵ်ႈပႅတ်ႈထူၺ်ႈ ပႅတ်ႈထုတ်ႇပႅတ်ႈထွၼ် ပႅတ်ႈသၢႆ ၶူၼ်ႁူဝ်ပႅတ်ႈၵၼ်လူး မိူဝ်ႈၽုၵ်ႈၼႆႉယဝ်ႉၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈ တၢင်းမိူင်းတႆးၶႃႈၼေႃႈ။ မိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် ပီႈၼွင်ႉတၢင်းမိူင်းၵိုင် လၢႆးၶႃႈ ၵပ်းသိုပ်ႇပုၵ်ႈၸေႃႇၵူဝ်းၵႂၢႆး လႆႈတီႈလၢင်ႉၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်ႉၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်ႉၶိူဝ်း သဵၼ်ႈတၢင်းလၢင်ႉၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ဢေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ တၢင်းလႃႈသဵဝ်ႈ တၢင်းယၢၼ် သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မႃးပုၵ်ႈၸေႃႇတီႈတၢင်းယၢၼ်ၶႃႈ တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး တိမ်ႇလီၵၢတ်ႇလီၵျႃႉ တႃႇတီႈတေတႆႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ၸႃႉၸိူဝ်းၼႆႉ ယူႇတူဝ်ၵေႃႉလဵဝ်ၵေႃႈယဝ်ႉ ၸႃႉၸိူဝ်းၼႆႉ ပဵၼ်မၢဝ်ႇပဵၼ်သၢဝ်ၵေႃႈယဝ်ႉ ၸႃႉၸိူဝ်းၼႆႉၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းဝၼ်းသၢင်းၵျၢၼ်ႇၶိုၼ်ႈ ၼင်ႇႁိုဝ်ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇႁဝ်းတေလီၶိုၼ်ႈ ႁၢင်ႈလီၶိုၼ်ႈ ဝႃႇသၼႃႇႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈတေလႆႈႁူပ်ႉထူပ်းထိုၵ်ႇၺႃး လႆႈၸၢမ်းငိုၼ်းၶမ်းပိတ်ႉၸေးၼမ်လိူင်ႇၵႂႃႇၼႃႈ တိူင်ႇၵၢဝ်ႇသူးတွင်းတိူင်ႇ ၼႂ်းဝၼ်းဢင်းၵႃး တီႈ 16 ၵၢင်ၼႂ်တဵမ်ၸဝ်ႉ လႆႈလီၼႃႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း မိူၼ်ၼင်ႇၼႂ်းသုၵ်ႈသိုၵ်းပိုၼ်း သၢင်းၵျၢၼ်ႇ ၼၢင်းသၢင်းၵျၢၼ်ႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈမီးသထေးလူင်သွင်ၵေႃႉၽူဝ်မေး ၶႂ်ႈမီးလုၵ်ႈမီးလၢင်းၼင်ႇႁိုဝ်ၵေႃႈ ဢမ်ႇမီးႁေပွၵ်ႈ တေႃႇပေႃးလႆႈမႃးႁူပ်ႉထူပ်းထိုၵ်ႇၺႃး ဝၼ်းၶွပ်ႈၶူပ်ႇ ၼႂ်းဝၼ်းသၢင်းၵျၢၼ်ႇၶိုၼ်ႈ တႄႇငဝ်ႈလႅၵ်ႈလၢႆႈပီၵေႃးၸႃႇ လႆႈမႃးသူးတွင်းတိူင်ႇ ၵႂႃႇသူးတွင်းတိူင်ႇၺႃး ၼႂ်းဝၼ်းတႄႇငဝ်ႈၶဝ်ႈပီၵေႃးၸႃႇ တႄႇငဝ်ႈၶဝ်ႈပီပိုင်ႈပီဢိင်ၼႆလႄႈ ဢူဝ်ႈ သထေးသွင်ၵေႃႉၽူဝ်မေး ႁဵတ်းႁႂ်ႈလႆႈ လုၵ်ႈၸၢႆးဢွၼ်ႇ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ၵူၼ်းလီၵူၼ်းလဝ်း မႃးတႄႇပဵၼ်လုၵ်ႈလၢင်းသေလႄႈ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ မၢၵ်ႈမီးလီပဵၼ်။ ပေႃးၸိူင်ႉၼင်ႇၼၼ် ၸိူဝ်ႉၸၢတ်ႈၶႂ်ႈၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ တဵဝ်းၼႆႉၵႂႃႇၼႃႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ ၼင်ႇႁိုဝ်ႁဝ်းၶႃႈတေလႆႈ ႁူပ်ႉထူပ်းထိုၵ်ႇၺႃး ၼၢမ်ႇၵၢမ်ႇၵျူဝ်းၸတႃႇ ဝႃႇသၼႃႇတီႈလီ ႁဵတ်းတေႃႇၵေႃႉမၢၼ်ႈ သင်ႇတၼ်းယၼ်ၶိုၼ်ႈၵၼ်ၵေႃႈ ဢၢင်ႇၵႃႇတီႈ 16 ၼႆႉ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ တႆးၸုမ်ႇၽႂ်ၸုမ်ႇမၼ်းၵေႃႈ သမ်ႉၶႅၼ်းလီ ပီႈၼွင်ႉႁဝ်းၶႃႈ။ ၼႃႈႁိူၼ်းလဵဝ်ၵၼ် တေဢဵၼ်းဢၢၼ်းပွင်လေႃးၵၼ်ၵေႃႈ လႆႈလီၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 13 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး၊ ပီႈၼွင်ႉတႆးႁဝ်း ပဵၼ်လိူၼ် 5 လွင်ႈ 5 ၶမ်ႈ ပဵၼ်သဝ် 5 ၶႃႈၼေႃႈ။ လိူၼ် 5 ယဝ်ႉၵေႃႈ 5 ၶမ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၸိူဝ်းၸႃႉယၢမ်းထုတ်ႇထူၺ်ႈ ၺႃးဢတၢတ်ႈပိူၼ်ႈဝႃႈ ၺႃးဢၸုၼ်းပိူၼ်ႈဝႃႈ ၺႃးပိူၼ်ႈဢၼ်ၼႆႉ ႁဵတ်းဢၸုၼ်းဢတၢတ်ႈၶဝ်ႈသႂ်ႇႁဝ်းဝႃႈ မိူဝ်ႈလႂ်ၵေႃႈ ဢမ်ႇႁူင်ႇႁႃႁေပွၵ်ႈ။ ၸႃႉၸိူဝ်းၼႆႉ မီးလွင်ႈယၢပ်ႇၽိုတ်ႇ ၶိုၼ်ႈႁိူၼ်းပူႇၵႄႇပူႇၵၢင်ႉ ထူၺ်ႈထုတ်ႇထွၼ်ပႅတ်ႈ ၸိူင်ႉၼင်ႇႁိုဝ် ဢမ်ႇႁူင်ႇႁႃႁေပွၵ်ႈ။ မိူဝ်ႈၽုၵ်ႈၼႆႉ ၶႅမ်ႉလီၼႃႇ ၺႃးဝၼ်းၸၼေႇ ဝၼ်းသဝ် တီႈ 5 ၺႃးဝၼ်းသၢင်းၵျၢၼ်ႇလွင်ႈ တႆႇပႅတ်ႈ သုတ်းတွင်ႈတိူင်ႇ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ထူၺ်ႈထုတ်ႇထွၼ်ပႅတ်ႈ။ မိူၼ်ၼင်ႇမိူဝ်ႈပူၼ်ႉမႃး ပေႃးႁဝ်းတေဢဝ်ၸၢင်ႉမႃႉဝူဝ်းၵႂၢႆး တိုတ်ႉၸၼ် ႁဝ်းတေထွၼ်တေႃႇလွၵ်ႇတေႃႇလၵ်းၼႄႇ ႁႅင်းမၼ်းပေႃး ၼၼ်ႉၼႃႇ တေဢဝ်ၵႃးမႃးၸၼ်ဢဝ်ၵေႃႈ ဢမ်ႇပႆႇပေႉ၊ ဢဝ်ၵႃးဢွၼ်ႇမႃးၸၼ် ဢမ်ႇပႆႇပေႉ၊ ပိူၼ်ႈတေဢဝ်ၵႃးယႂ်ႇမႃး ၵႃးယႂ်ႇမႃး တေဢဝ်ၵႃးထႅင်ႈလၢႆလမ်း မႃးၸၼ်ဢွၵ်ႇ မၼ်းၵေႃႈပေႉ။ ၵေႃႈမိူၼ်ၼင်ႇမိူဝ်ႈၽုၵ်ႈၼႄႇ ဢႃႇၼႃႇၼမ်ႉတွၼ်းၽွၼ်းလီၼၼ်ႉ ဢယေးယႂ်ႇၼႃႇ ၵွပ်ႈပိူဝ်ႈ 1 ပီ မီးၼိုင်ႈပွၵ်ႈၵႃႈၼၼ်ႉၵူၺ်း။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ သုတ်းတွင်ႈတိူင်ႇ လွႆပႅတ်ႈ တင်းမူတ်းတင်းသဵင်ႈ တီႈမၼ်းပဵၼ်တၢင်းၼႃႈလူဝ်ႇ ၼႂ်းပၢၼ်ပဵၼ်ၵူၼ်းႁဝ်း ပီႈၼွင်ႉႁဝ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024၊ ပီၵေႃးၸႃႇ 1385 ၶု။ မိူဝ်ႈလဵဝ်ပဵၼ်ပီပၢင်တၢႆး၊ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝေႈ ပီႈၼွင်ႉႁဝ်းၶႃႈၼေႃႈ။ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ယူႇယဝ်ႉ ပဵၼ်ဝၼ်းပႅတ်ႈပႃး ပဵၼ်ဝၼ်းသၢင်းၵျၢၼ်ႇလွင်ႈပႃး ၵူၺ်းၼႃႇဝႃႈ ပိူၼ်ႈတေလႄႇၵၼ် လွႆၵဵဝ်ႇၵဵဝ်ႇပိူဝ်ႈ ၵူႈသမ်ႇၵူႈလွင်ႈ တီႈႁဝ်းမီးတၢင်းၼႃႈလူဝ်ႇ ပိူၼ်ႈတေဢဝ်ပႅတ်ႈတင်းသဵင်ႈၼေႃႈ။ ဢမ်ႇလီတေၼႃႈႁိူၼ်း ဢမ်ႇလီတေၸႃႉသိုဝ်ႉသတ်းလဵင်ႉ။ မိူဝ်ႈၽုၵ်ႈၶႃႈ ပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႈပႆတၢင်းၸွမ်း ဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ။ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႈပႆတၢင်းတၢင်းၼမ်ႉ။ ဝၼ်းပႅတ်ႈၼေႃႈ မိူဝ်ႈၽုၵ်ႈၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈလႃးလႃး။ ဝၼ်းၼဝ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 တၼင်းလႃႇ ဝၼ်းၸၼ်တီႈ 15 မင်ႇၵလႃႇလီ မင်ႇၵလႃႇမျၢတ်ႈ ငိူင်ႉဝေႈၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဝၼ်းမိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၶႅၼ်းတေႃႈႁႂ်ႈၸပ်းလႆႈႁူပ်ႉထူပ်း တၢင်းယူႇလီတၢင်းမၢၵ်ႈမီး ၼမ်ႉၵၢမ်ႇၵျူဝ်းၸတႃႇဝႃႇသၼႃႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸပ်းလႆႈႁူပ်ႉထူပ်း တၢင်းယူႇလီတၢင်းမၢၵ်ႈမီးသေလႄႈ ၼမ်ႉၵၢမ်ႇၵျူဝ်းၸတႃႇဝႃႇသၼႃႇ ႁႂ်ႈလႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ်ႁႂ်ႈမီးၵေႃႉ မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးသေလႄႈ ႁႂ်ႈလႆႈပဵၼ်ပေႃႈၶမ်းမႄႈၶမ်း ပေႃႈသၢင်ႇမႄႈၸၢင်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႇသြႃႇထွၵ်ႇ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သၢဝ်ဢွၼ်ႇၼွင်ႉၼၢင်းတႆးႁၢင်ႈလီ ၶမ်းဢွၼ်ႇႁပ်ႉမၢဝ်ႇပီ ထိုင်ၶိင်ႇမိူဝ်ႈပွႆႇၶၢဝ်းသွၼ်ၼမ်ႉ ပိူၼ်ႈႁူတ်းၼမ်ႉၵၼ်ယဝ်ႉ။ မႃးလႄႈၼၢင်း ႁူတ်းၼမ်ႉၵၼ်ႁဝ်း သိူဝ်းမူၼ်ႈၵျေႃႇ။ မႃးလႄႈယိုင် ႁဝ်းႁူမ်ႈၵႂႃႇမူၼ်ႈသွၼ်ၼမ်ႉၽြႃး။ သွၼ်ၼမ်ႉၽြႃး။ ႁၼ်မၢဝ်ႇသၢဝ်ယွၼ်းသူးႁူမ်ႈၵၼ် ႁႂ်ႈလႆႈႁၵ်ႉၵၼ်တေႃႇၸူဝ်ႈ။ ၼွင်ႉဢွၼ်ႇပီႈယွၼ်းႁူတ်းၼမ်ႉသူး ႁႂ်ႈသိူဝ်းမူၼ်ႈၸေႃႇၸႂ်။